သူင်ႇတႆးၵေႃႉတင်းသဵင်ႈၶႃႈ မႃးယူႇၵၼ်ၼႂ်းၶျွင်ႈ ၶျႅၼ်းၵဵမ်းမိူဝ်ႇၶႃႈ။ ၼႆႉပဵၼ်ၵဵမ်း Elden Ring ၶႃႈၼႃႇ။ Elden Ring မၢႆ 9။ ဢူဝ်ႇၶေႇ မၢႆ 9 ဢႃႇ။ မၢႆ 8 ႁဝ်းမႃးသုတ်းၶလိပ်ႉၵၼ်ဝႆႉတီႈၼႆႈ ႁဝ်းမႃးတေႃႇၵၼ်ၼႂ်းမၢႆ 9 ၶႃႈ။ မၢႆ 8 ႁဝ်းႁဵတ်းၶႂဵတ်ႉ မႄႈမူတ်းသိူဝ်ႈလဵၼ်ႈၼႆႉၵေႃႈ မၼ်းတိတ်းၶွင်ၼႆႉ မၢႆ 9 ႁဝ်းလႆႈဢွၼ်ၵၼ်မႃးၼႆႉ မႃးမျၢတ်ႈလႄႈၼႆႉ။ တႄႉၼႂ်းပႃႇၼႆႉတႄႉ ႁဝ်းဢွၼ်ၵႂႃႇၼႃႇ မၼ်းမီးၶွင်လီယဝ်ႉ ႁဝ်းယၢမ်ႈၵႂႃႇမႃး ၶၢဝ်းယၢမ်းၼႆႉ ဢၢႆႈၵေႃႉၶဝ် ၶႂ်ႈၵႂႃႇတူၺ်းၵေႃႈလႆႈၶႃႈ။ လူင်းလီလီ ၵေႃႈတၢႆ ၵႂႃႇလူင်းလီလူမ်းၵေႃႈလႆႈ တီႈမီးလူမ်း။ မၼ်းတေမႃးၺႃးၸႂ် ဝိၼ်ၵေႃႈဢမ်ႇတိူဝ်ႉ ဢၼ်တူဝ်ယူႇဢၼ်ၼၼ်ႉၵေႃႈ ဢမ်ႇတိူဝ်ႉထႅင်ႈႁူဝ် တိူဝ်ႉယၢပ်ႇတိူဝ်ႉယဵၼ်းၸႂ်။ ဢူဝ်းႁူဝ်း လိုမ်းလၢႆလၢပ်ႇႁဝ်း။ ၸမ်ၸိင်ႇၸွၵ်းၽၢႆၵၼ်မူတ်း။ တႄႉၵေႃႈ ႁဝ်းၶႂ်ႈၵႂႃႇလူဝ်ႇၵႂႃႇဝႆးဝႆးၼႃႇ၊ တႄႉဝႆးၵေႃႈ ၵႂႃႇၵိၼ်ပႅတ်ႈ မိူဝ်ႈၼၼ်ႉယိုဝ်း ၵၢႆပဵၼ် ပိုၼ်ၵၢင်ႇရပိူတ်ႇလႆႈၵွၼ်ႇၼေႃႈ။ တေလႆႈႁွင်ႉပိုၼ်ၵၢင်ႇ ပိုၼ်ဢီႈသင်ႁူႉ ယွၼ်ႉၼၼ်ၼႃႇ။ ယႂ်ႇယႂ်ႇယွၼ်ႉၼၼ်။ ဢူၺ်း ၺႃးၽႅၼ်ၶေႃးဝႃႈ။ ၼႅတ်ႈၽိတ်းဢီႈသင် ပၵ်းပိူင်မၢႆမီႈယူႇ။ ၼႅတ်ႈၽိတ်းပၵ်းပိူင်မၢႆမီႈမိူင်းၵူၼ်း။ ဢူၺ်း ၼွင်ႉသၢဝ် ႁၢင်ႈလီႁၢင်ႈလဝ်း မႃးယူႇႁႅင်းၸွမ်းၼႆႉၵေႃႉလဵဝ်။ Hello? Is somebody there? Might I bend your ear for a moment, please? My name is Irina. I've escaped from Castle Morne to the south. The servants there have rebelled. I can't be sure what it is. My eyesight's been weak since birth, you see. But I swear I heard frightful howling from all over. My good father secreted me out the castle, but decided himself to stay. He says it's his duty. As commander. I fear for father's life. The servants are full wroth, filled with hatred for every one of us. They've since come for every one of the companions I escaped with. They haven't spared a soul. I fear it's no different at Castle Morne. Please, I implore you, would you mind taking a letter to my father at the castle? My sole wish is that he escape, even if his honor should be the price. Please. I just want him to be safe. Thank you dearly. Then please, take this. Deliver it to my father, who remains in the castle, if you please. Please, if you wouldn't mind, deliver the letter to my father at the castle. He can be stubborn, but I'm sure he'll come around. ၼွင်ႉၶဝ်ၽၢၵ်ႇႁဝ်းဢဝ်ၸူတ်ႇမၢႆပၼ်ဢူႈၶဝ်ဢႃႈ။ ဢူႈၶဝ်ယူႇပရႃသၢတ်ႇမူၼ်း။ ၸူတ်ႇမၢႆၼွင်ႉဢေႇလီႇၼႃႇ ၼႆႉလူး။ ၽၢၵ်ႇၸူတ်ႇမၢႆ ၸူတ်ႇမၢႆဢႃႈ သူင်ႇလိၵ်ႈဢိူဝ်ႈၼႃႈ။ ဢူႈၼွင်ႉၶဝ်ယူႇပရႃသၢတ်ႇမူၼ်း မၼ်းၵႆၼႃႇၼႃႇ။ ၼႆႉတေပဵၼ်သင် ၼႆႉပဵၼ်တီႈၼႃႇ။ တႄႉၵဵပ်းၽႅၼ်ႇတီႈၵွၼ်ႇ။ လေႃႇမႃး လေႃႇမႃး။ ၼႆႉ ၵိၼ်တဵမ်တဵမ်။ မႃတူဝ်လဵဝ်ၵေႃႈ ၸူဝ်ႈ မူႇၸုမ်းသူတေဢဝ်တၢႆၼေႃႈ။ ၼႂ်းမီးၶွင်ပၼ်ၵဵပ်းဝႆႉၼႃႇ။ ဝႃႈ ထၼူႁဝ်း ဢမ်ႇမီးဝႃႈ။ ထၼူ ဢေႃႈ ၺႃးၸူႇၵီႇထႅင်ႈဢႃႈ။ ၼႆႉ ဢၼ်ယိုဝ်း တိုဝ်းပိုၼ်ၸၢင်ႇမႃးထႅင်ႈယဝ်ႉ။ ပဵၼ်ၶိူင်ႈလၢင်းဢႃႈ။ မီးသင်ၶၢႆၽွင်ႈၶႃႈ။ မႃးသိုဝ်ႉၶွင်ၶႃႈ။ Not finished yet. တႃႇၵဵပ်းၽႅၼ်ႇတီႈၵမ်းၼေႃႈ။ ၵဵပ်းၽႅၼ်ႇတီႈၵမ်း ၶိုၼ်ႈမႃး။ ဢၼ်ၼၼ်ႉယိူဝ်ႈ ၵူဝ်ႇလဵမ်ႇဢႃႈ ၵူဝ်ႇလဵမ်ႇယိူဝ်ႈ ၵူဝ်ႇလဵမ်ႇယၵ်ႉႁိၼ် ယိူဝ်ႈထိုင်။ ၶိုၼ်ႈမႃးၼိူဝ်ၼႆႉ မီးၶွင်ပၼ်ၵဵပ်းဢၼ်ၼႆႉ လူတ်ႉတဝ်ႇ ၵေႃႈလွင်ႈတဝ်ႇယႂ်ႇဝႃႈ။ ယိုဝ်းမႃးၵႆလိူဝ် ယိုဝ်းမႃးပဵၼ်ၼႅဝ်းၼႃႇ။ ၶႂ်ႈယိုဝ်းယိုဝ်း ၶႂ်ႈဢဝ်တႄႉ ပွႆႇယိုဝ်းလႃႈ ဝႃႈလုၵ်ႉပိုၼ်ႉၵၢင်မူတ်းဢႃႈ။ ဝႃႈဢမ်ႇၵူဝ်လုၵ်ႉပိုၼ်ႉၵၢင်မူတ်းဢႃႈ။ ႁႃႉ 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 ၼႆႉၼႄႇ မီးသဵတ်ႇသဵဝ်ႈသႅင်လႃးလၢႆး ယူႇၼႂ်းတၢင်းဢၼ်ၼၼ်ႉၼႃႇ ဢၼ်ၼႆႉမႃးၵဵပ်း လႅၵ်ႈႁူဝ်ၸႂ်တီႈသႄႇလီႇဝိတ်ႉ မိူဝ်ႈလဵဝ်လႆႈႁဝ်းဢၢႆႈယၢင်ႈဢဝ်လႄႈ။ ၽၼ်းတဝ်ႇၼႆႉ မီးသၢမ်တူဝ်။ ၵူၺ်းၽၼ်းတဝ်ႇၼႆႉ ၽၵ်းတူမၼ်းပိုတ်ႇလႆႈၼၼ်ႉၼႃႇ ၽၵ်းတူၼမ်ႉၶႅင်ဝႅတ်ႉယဝ်ႉ။ တၢင်းတူဝ်မီးၼႂ်းၼမ်ႉၼႃႇ။ ၼၼ်ႉ ၼမ်ႉတူင်ႇတူင်ႇ ႁၢႆတူဝ်ဝႆႉ။ ဢဝ်သၢႆၶေႃး ဢဵင်ႇၶိူင်ႈလၢင်ႉ ႁူႉဝႃႈ ႁဝ်းဢဝ်မႃး ႁဝ်းလႆႈသႂ်ႇဝဵတ်ႉလႆႈၼမ်ဢိတ်း။ ပေႃးႁႂ်ႈလဵၼ်ႈသၢႆဝဵတ်ႉမႃးဢဝ်ၼႆ မႅၼ်ႈၼၼ်ႉၼႃႇ မႅၼ်ႈလူဝ်ႇ လူဝ်ႇမႃးဢဝ်ၼႃႇ တေလႆႈသႂ်ႇဝဵတ်ႉလႆႈၼမ်ၼမ်။ ႁိၼ်ၶႂၢမ်းႁွင်ႉၸမ်ၼႆဝႃႈ မိူၼ်သၢႆၶေႃး ႁွင်ႉသၢႆၶေႃး ငၢႆႈငၢႆႈ။ လၢပ်ႇတူပ်းပၼ်မႅပ်ႈၼႃႇ ဢဝ်လၢပ်ႇႁၢင်ႈပၼ်မႅပ်ႈၼႃႇ။ ၼင်ႈၼိင်ႈၼိင်ႈၵေႃႈတၢႆ ဢီႈသင်ၼႆႉ။ ၸုၵ်းၼိင်ႈၼိင်ႈၵေႃႈတၢႆလႃႇဝႃႈၼႆႉ။ မီးသင်ပၼ်ၶႃႈၼႆၼႄႇ။ မီးသင်ၵေႃႈ ၶႃႈလူင်းၵႂႃႇဢဝ်ၶႃႈၼႃႈ။ ၺႃးပွတ်းထႅင်ႈတူဝ်သိုဝ်ႈၼႆႉ ၼင်ႈသဵပ်းဝႆႉလီလီဢႃႈ တၢႆၼႄႈၼွၼ်းဢႃႈၼႆႉ။ เพิ่มขวดเลือดเท่าไหร่แล้วนะ မီးႁႃႈတဝ်ႈႁႄႉ။ ၼႆႉ တေလႆႈသႂ်ႇၵႃႇထႃႇဝဵတ်ႉလႆႈယဝ်ႉၼႆႉ လႆႈၼမ်ၼမ် ႁဝ်းဝႃႈမႃးၼႆ။ ပေႃးၶဝ်ဢဝ်တႃမႃးသႂ်ႇဝႆႉတီႈတူဝ်ႁဝ်းၵေႃႈ မၼ်းၸႂ်ႉလႆႈ ဢဝ်လူဝ်ႇသႂ်ႇၵၢင်ၼႆႉ ဢၼ်ႁွင်ႉၼႆႉ ၼႆႉသွင်ဢၼ်ၼႆႉ မၼ်းလႅၵ်ႈၵၼ်ဝႃႈပဵၼ်ၵႃႇထႃႇ သီသွမ်ႇၸႂ်ႉၶွၼ်ႇတဝ်ႉ မၼ်းပဵၼ်ၵႃႇထႃႇၽႆးယၢင်ႇၼႆႉၼႃႇ ၸႂ်ႉပဵၼ်ထႅင်ႈမဵဝ်း မိူၼ်ၵၼ် တၢင်းသုတ်း လူဝ်ႇႁွင်ႉတႆးၵေႃႉႁဝ်းၵွၼ်ႇ။ မႃးၶႃႈလႄႈပီႈ။ ဢဝ်လူင်းၼွင်ႉၵွၼ်ႇ။ ၼၵ်းၵႃႇထႃႇ ဢဝ်လႆႈဝႃႈ ၸၢမ်းတူၺ်းၵေႃႈ ႁႃႉ ႁႃႉ ပွတ်းၺႃးလုမ်းဢႃႉ။ တၢႆဢႃႈ လိုၵ်ႉႁၢင်ႈၽႆးႁဝ်း။ တီႈႁၢၼ်ႉပႄႉၵူၼ်းၼမ်။ မူတ်းဢဝ်ပီႈ ၶိုၼ်းဢွၵ်ႇၵၢႆလႃႈ။ ၶိုၼ်းၶဝ်ႈၵႂႃႇၼႂ်းႁႆႈၶဝ်လႄႈဢႃႈ။ ၶျွၵ်ႉၵႂႃႇၼႂ်းဢႅပ်ႉၶဝ်ႈၼႆလႄႈ။ တၢင်းၼႆႉမီးထမ်ႈ ထမ်ႈဢၼ်ၼႆႉၼႃႇ။ လႃႇ မႅင်း မီးမႅင်းမူတ်း။ ႁဵတ်းလႃႇ မႆႈ ၵွႆးၼင်ပိူင်မႃးၼႃႈၼႃႇလႄႈ။ ၸမ်မၢင်ၼူၵ်ႉၵေႃႈလႆႈၼႃႇ ၵႃႇထႃႇၼႆႉၼႃႇ။ ၶႅမ်ႉလူး ဢမ်ႇလႆႈသဵင်ႈႁၢင်ႈ ဢမ်ႇလႆႈၵႆႉၶၢပ်ႈၶွင်။ တူၺ်းႁဝ်းတေၸႂ်ႉၵွၼ်ႇ လၢပ်ႈၼႆႉ လၢပ်ႈမႃးလႃႈၼေႃႈ။ လူဝ်ႇၶႅင်ႁႅင်း 18 ၶျမ်းၼၢၼ်း 17။ ဢပ်ႉလႄႇဝႄႇႁဝ်း လႆႈဢပ်ႉႁိုင်ဢႃႈ။ ၶႅင်ႁႅင်း 18 ၶျမ်းၼၢၼ်း 17။ ဢူဝ်းႁူဝ်း ပေႃးလီလီဝႃႈ။ ဢူဝ်း ပေႃးလီလီ မူတ်းလီလီလူးၼေႃႈ။ ယွၼ်းဢွၵ်ႇမိူဝ်းၼင်ႈ မိူဝ်းဢၵ်းလၢပ်ႈႁဝ်းဢိတ်း ႁႅင်း ၵမ်းၼႆႉ ဝၢပ်ႇမႃးပဵၼ်တီႈၼၼ်ႈၼႃႇ သူႇသၢၼ်တႂ်ႈလိၼ် ထၢၼ်ႇသဵပ်ႇဝႃႈ။ ဢပ်ႉတဵတ်ႉ ၵႂႃႇတူၵ်းၵူမ်းႁႂ်ႈယဵၼ်လူး။ ဢမ်ႇလႆႈၵႂႃႇႁိုဝ် တူၵ်းၵူမ်းႁဝ်းၵေႃႈ ႁဝ်းဢၼ်ပဵၼ် ယင်းဢႃႈဝႃႈ ႁၢၵ်ႈမရၼ ပၼ်လူင်ပွၵ်ႈၵေႃႈလႅင်း ႁဝ်းမႃးလၢတ်ႈတေႃႇပီႈၼႆႉ ႁဝ်းလႆႈသိုဝ်ႉၵႃႇထႃႇ ၵႃႇထႃႇသၢၵ်ႇသိၼ်လႆႈၼႃႇ မၼ်းလႆႈၶၢႆႁဝ်း။ I take it. Then, owing to our duties shared, we are now comrades in arms. I think you've earned this. The power of the Golden Order to aid the hunt of those who live in death. ၼႆလူး ဢူဝ်းႁူဝ်း 3000 လဵဝ်လႃႈၸဝ်ႈ မူတ်းပီလႄႈ လုၼ်းႁဝ်း။ တီႈၼႂ်းမွၼ်ႇၼႆႉၵေႃႈ ၶၢႆဢၼ်သႂ်ႇၶေႃးႁဝ်းဝႃႈမိူဝ်ႈၼႆႉလူး 3000 ၵႂႃႇဝႃႈ။ ပႆႇသဵင်ႈလႄႈ ယိပ်းဢဝ်လုၼ်းႁဝ်းဢိတ်းၼေႃႈ ၵႃႈၼႃႇၵဵပ်းမႃး ယိပ်းမူတ်းၼႆ ၵဝ်ႈဢၼ် ႁႂ်ႈလႆႈၵႃႈ ႁႂ်ႈ 3600 3600 မၼ်းၸိူင်ႉ ဢဝ်ဢပ်ႉၵရဵတ်ႉ ႁဝ်းလႆႈဢဝ်ဢပ်ႉၵရဵတ်ႉဢၼ်ၼႆႉ ဢပ်ႉၵရဵတ်ႉလၢပ်ႈႁဝ်း လၢပ်ႈမႃးလၢၼ်ႉၼိုင်ႈႁဝ်း။ I took you for no matter, it's lay out your arms. ႁိၼ်မူတ်း ၶႅမ်ႉလႄႈ။ မူတ်းတူၺ်းလႃႈၼႆႉယူႇ သိုဝ်ႉႁၢင်ႈၵေႃႈဢမ်ႇလႆႈဢဝ် ၶိုၼ်းၵႂႃႇလူင်းထမ်ႈ သူႇသၢၼ်ထၢၼ်ႇသဵပ်ႇ။ ၸၢမ်းၸႂ်ႉလႄႈလူး ၼၵ်းၼႃႇလူး ဢလူၺ်ႈၼၵ်းလႄႈ ဢဝ်ဢွၵ်ႇဝႆႉဢၼ်ၼႃႇ။ တိုၵ်ႉၼႃႇ ဢဝ်မႃးႁူဝ်လႆႈဢွၵ်ႇလူး။ ဢိူဝ်ႈ မၼ်းၸႂ်ၵေႃႈလႆႈမႃးႁူဝ်။ လူင်းလုၵ်ႉလေႃႇ ဝၼ်းလႃႈပီႈ။ ၵၢင်ႇၵေႃႈ လူဝ်ႇသႂ်ႇဝႆႉၼႃႇ။ ၼၵ်း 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 ထွတ်ႇ ထွတ်ႇၶႅၼ်။ ဢိူဝ်ႈ လႅၼ်ႈမႃး။ ပၵ်းမူတ်းယဝ်ႉယဝ်ႉ လိူဝ် ပၼ်မၢၵ်ႇပၵ်းပၵ်း တဵမ်မိူဝ်ႈလႄႈလူး ပႅင်။ မီးတူဝ်လဵဝ်ဢႃႈဝႃႈ မႃးႁဵတ်းသင်ၼႆ မႃးဢဝ်လွၵ်ႇမၢၵ်ႇမႆႉၼၼ်ႉ ဢၼ်လဵဝ်ၼႃႇ။ ဢေႃႈ။ ၵၢပ်ႈလၢၵ်ႈဢႃႈ။ ၺႃးၵိၼ်ႁႅင်းၵမ်း မၼ်းပဵၼ်တႄႉၼႆႉ ၵွႆဢဝ်ၼၼ်ႉ ၼႆႉ ဢဝ်လူဝ်ႇလူင်းၼင်ႇတႆးဢိူဝ်ႈ။ ဝႃႈလႄႈ မၼ်းတင်ႈၶိုၼ်း ၼပ်ႉပဵၼ်ၶိတ်ႉ။ မႃးယုၵ်ႉၶူင်ယုၵ်ႉၶႅၼ် ယင်းၶႂ်ႈၵွတ်ႇ။ ဢူၺ်း ၺႃးၵွတ်ႇ။ ၸႂ်ႁူဝ်ပဵင်းပဵင်း ၸွႆႈဢိတ်းၼိုင်ႈ လူဝ်ႇႁႂ်ႈမၼ်းလုၵ်ႉၶိုၼ်ႈမႃးတိၵ်းတိၵ်း တၼ်းလိူင်လႆႈၵေႃႈ သွင်ႇ။ လုၵ်ႉမႃးယဝ်ႉသူဢႃႈ။ ၵႆႉယၢၼ်ၼႃႇ ဝႃႈႁဝ်းပိုတ်ႇၸိူင်ႉၼၼ် မၼ်းမီးလိၵ်ႈဝႆႉ မၼ်းႁဵတ်းဢမ်ႇလႆႈ။ ၼဵၵ်းယင်းဢမ်ႇလႆႈ လူဝ်ႇၼဵၵ်း လူဝ်ႇၼဵၵ်းတူၵ်းလူင်းဝၼ်းၼႆႉၵွၼ်ႇၼႃႇ ၵေႃႈၼႃႇ။ ၵေႃႈႁွင်ႉတႆးၵေႃႉမႃးလုမ်း ႁွင်ႉယၢမ်းၼႃႈပီၼႃႈမႅဝ်းၼႃႇ။ တိုၵ်ႉမႃးၵေႃႈ ၵႄႈတၢႆဝၼ်းၼေႃႈ။ ဢၢႆႈတူဝ်လဵၵ်ႉတူဝ်လဵၵ်ႉၼၼ်ႉ ၵဝ်လၢႆးၼမ်ၼႃႇလႄႈ။ ႁႂ်ႈၶိုၼ်ႈမႃးႁႅင်း လူင်းၵႂႃႇတၢႆယဝ်ႉမႃး။ တႆးၵေႃႉႁဝ်းၵေႃႈ မႃးမၢင်ၼႃႇ မႃးမၢင်ၼႃႇ။ မႃးၼႄႇ။ ၽၼ်းဢဝ် ၽၼ်းဝႆႉၵႆ။ လဵပ်ႈလွႆးဢႃႈ ထႅင်ႈထမ်ႈ ထမ်ႈထၼ်းသဵပ်ႇ တၢင်းဝႃႈထၼ်းသဵပ်ႇတႄႉ ၸွၵ်းသဵပ်ႇ ၸွၵ်းသဵပ်ႇ တီႈလီ။ သူႇသၢၼ်ထၼ်းသဵပ်ႇ သမ်ႉဝႃႈ ၸႂ်လၢပ်ႈႁိၼ် ဢေႃႈ ပဵၼ်ဝတ်ႉ ၵူၼ်းဝတ်ႉၽၢဝ်ယဝ်ႉၼႃႇ ၵူၼ်းသွႆးႁၢင်ႈသွႆးလူင်ယဝ်ႉ။ ပိတ်းပိတ်း တင်ႈၶဝ်ႈမႃးမိူဝ်ႈၼႆႉ။ လပ်းၵႂႃႇႁႃႈပီ ဢမ်ႇပႆႇယင်းပိူၼ်ႈလႃႇ။ ဢၼ်ၼႆႉ ၼၢႆးမွၼ်ႇ ၼၢႆးၸီႉ ၵႂႃႇထမ်ႈ ႁဝ်းၵႂႃႇမႃး မိူဝ်ႈၵႆႈၼႆႉ ႁုၼ်ႇႁၢင်ႈၼၢႆးမွၼ်ႇ လင်ၵႂၢမ်း။ ထၢမ်မႃးၽၢႆႇၼႆႉ ၸူတ်ႇမၢႆၼွင်ႉႁႃႇယိတႃႉ ဢမ်ႇၸႂ်ႈ ၼွင်ႉဢီႇလီႇၼႃႇ ႁဝ်းမႃးလႄႈ သူင်ႇမၼ်း တွင်းၸိုင်ၽိတ်း။ ၸဵပ်းလိူဝ်။ သဵင်ၽႂ်ယိုဝ်းယၢင်ႇ ပုၵ်းပၵ်း ပုၵ်းပၵ်းၼိုင်ႈ။ ဢူဝ်းႁူဝ်း ပႃတီႈရပိူတ်ႇသႂ်ႇႁဝ်းယဝ်ႉမႃး ႁဝ်းယဝ်ႉ။ ပႃႇလိသ်တႃႉ ႁူၵ်းၽႃႈ ပႃႇလိသ်တႃႉ ဝႃႈၸိူင်ႉၼႆ။ ဢေႃႈ ၶဝ်တႅမ်ႈဝႆႉၼႆလႄႈ။ ပႃႇလိသ်တႃႉ သင်ဝႃႈ ဢေႃႈ ယၢမ်းမွၵ်ႇမႆႈယၢမ်းလႂ်ၼေႃႈ။ လဵပ်ႈလွႆး ၺႃးၽီလႃႈ။ ၺႃးၽိတ်းရယႃႉယၢဝ်းဢႃႈ။ မိူဝ်ႈလႂ်မိူဝ်ႈၺႃး ဢဝ်ၶႂ်ႈၺႃး ၺႃးၶႂ်ႈယဝ်ႉ ႁႂ်ႈဢဝ်ၵႂႃႇ။ ဢိူဝ်ႈ ၶႅၼ်းတီႈပွတ်းလႄႈၼႆႉၼေႃႈ သေႃးရီႇ။ ဢဝ် ၸုမ်းႁဝ်းၼင်ႈႁႅင်းၵၼ်။ မၼ်းၼင်ႈႁႄႉဝႆႉ ဢၼ်ဢၢႆႈယူႇတၢင်းၼိူဝ် မၼ်းၵေႃႈယိုဝ်းၶဝ်။ ပေႃးႁဝ်းမႃးၼႆလႄႈ ႁၼ်ဝႃႈၶဝ်ယိုဝ်းၵၼ်ၼႃႇ ႁဝ်းမႃးၼႆလႄႈ ပိူၼ်ႈပေႃးတၢႆဢႃႈ တိုၵ်ႉႁႄႉ တိုၵ်ႉၵူဝ် ၼင်ႇႁိုဝ် ယႃႇႁႂ်ႈၽိတ်းႁၢႆ လႄႈ ႁဝ်းယွမ်းလီလီၼႃႇ။ ဢဝ် မႃးၶႃႈလႄႈပီႈ။ မိူၼ်ယူႇမၼ်းၼႃႇ ဢၢႆႈၼၼ်ႉပႅင်းဝႆႉၼႃႇ ၸႂ်ယဝ်ႉ မၼ်းၼႃႇ ၸႂ်တႄႉ။ ၼိူဝ်ၼႆႉ မီးသင်ၶႃႈႁႃႉပီႈ။ မီးသင်လႃႇဝႃႈ။ ဢၼ်ၼႆႉပဵၼ်တၢင်းလူင်းၵႂႃႇထမ်ႈဢၼ်ၼႆႉ ထမ်ႈတၢင်းတႂ်ႈဢၼ်ၼႆႉ။ မီးထႅင်ႈထမ်ႈ မီးထႅင်ႈထမ်ႈၶႃႈလႄႈ ၵမ်းၶႃႈလႄႈ ဝၼ်းၵႂႃႇလႄႈ။ ပႆလူင်းမႃးၼၼ်ႉၼႆႉ ထမ်ႈမီးၼႆႉ လႄႈ ပႆမႃးၶဝ်ႈထမ်ႈၼႆႉလႄႈ။ ၼၼ်ႉ ဢဝ်တိုၵ်းဝၢင်းလေႃႉဝႆႉ ပေႃးၽႂ်မႃးယဵပ်ႇလိၼ် တႃႇၶႃႈမႃးတူၵ်းၵႂႃႇ။ ယႃႇပဵၼ်ထမ်ႈမီးယူႇဢၼ်ၼႃႇ ဝႃႈတွင်းၽိတ်းလႄႈ။ ဢူဝ်းႁူဝ်း လၵ်းသိင်ႇတႄႉၼႃႇ။ ငွႆးၽႆးႁဝ်းၵေႃႈ ပႆႇလႆႈ။ လႅၼ်ႈပႆႁႃၼႃႇ။ ဝၢင်းတူဝ် တူဝ်ၼၼ်ႉ တိုၵ်ႉၼွၼ်းလပ်းယူႇ။ ဢၼ်ၼၼ်ႉ ၼွၼ်းၼၼ်ႉၼႃႇ ၺႃးထမ်ႈမီးတႄႉ။ ယွၼ်းတဵမ်ၼိူဝ်ႉ တဵမ်ၸႂ် တဵမ်တူဝ်ဢိတ်း မၼ်းလႄႈ မိူဝ်ႈလဵဝ်တၢႆယဝ်ႉၼႆႉ။ ယင်းလိူဝ် လွႆး ငၢႆႈလိူဝ်။ လႆႈၶိူင်ႈလၢင်ႉၼႃႇ ၶိူင်ႈလၢင်ႉၽိူမ်ႉၽလင်းဝဵတ်ႉမႃး ၸႂ်ႉၽလင်းဝဵတ်ႉၵေႃႈ မႃးဢဝ်လႆႈၼႃႇ။ ပွတ်းဢၼ်ၼၼ်ႉ။ ၼၼ်ႉၼႃႇ ၸုမ်းၼၼ်ႉၼႃႇ တူဝ်ယႂ်ႇလူး။ ဢဝ်ပိုၼ်ၵၢင်ႇယိုဝ်းပႅတ်ႈလုၵ်ႈၼွင်ႉမၼ်း။ တွႆႇလူၺ်ႈမိုဝ်းပဝ်ႇလႄႈ။ တွႆႇမိုဝ်းလၢႆလႄႈ ၶႅၼ်ၵေႃႈ ၶွၼ်ႉသၢင်ႈ တေၶႂ်ႈယႂ်ႇလႃႇၶႃႈၼႃႇ၊ ယႂ်ႇၶွၼ်ႉသၢင်ႈႁဝ်းမီးငိုၼ်းလႃႇ။ တႄႉၵေႃႈ ႁဝ်းၵေႃႈမႃးႁူမ်ႈပၼ်။ ဢူဝ်းႁူဝ်း ၶဝ်ႈႁႅင်းလႄႈ ဢူဝ်းၶေ ႁႅင်းလႃႇဝႃႈ လၢပ်ႇႁဝ်း လဵဝ်ဢႃႈ တၢႆ ယၢပ်ႇတႃႉလႄႈ မႆႈတၢႆ မႆႈတၢႆ။ မႃးယၢပ်ႇၼႃႇ မၼ်းလီဢႃႈ ၵႆႉတၢႆၼႃႇ ဢေႃႈ ႁူဝ်ဢုၼ်ႇၼႃႇ ႁူဝ်ၼႆႉ ဢုၼ်ႇတိုတ်ႉတိုတ်ႉလႄႈၼႃႇ ၵႆႉတၢႆလႄႈ။ ယၢတ်ႇၽလိၵ်ႈၵႅဝ်ႈ ဢဝ်ဝႆႉၽိူမ်ႉၶႃႈသတ်ႉထႃး ယူႇတၢင်းၼႆႉ။ ၼႆႉ ၽိူမ်ႉၶႃႈသတ်ႉထႃးတႄႉ ၽိူမ်ႉၶႃႈသတ်ႉထႃး ၸူဝ်ႈၶၢဝ်းဢႃႈ ပေႃးၶိုၼ်ႈ။ ၵျွင်းၼႂ်းၼႆႉ မီးထမ်ႈ ယၢမ်ႈႁူႉသေပွၵ်ႈဢႃႈ။ လႆႈၶွင်ဢီႈသင်ၼႃႇ။ ဢေႃႈ လူဝ်ႇၶမ်း လူဝ်ႇၶူၼ်းပၢပ်ႇဢႃႈ ပဵၼ်ယၢင်ႇလဵဝ်ဢႃႈ။ ပဵၼ်လူဝ်ႇဢႃႈ လူဝ်ႇတႄႉဝႃႈ။ တေႁဵတ်းလႆႈဢၼ်ၼႆႉဝႆႉ မီးၼမ်ႉတႃမိုဝ်းဝႆႉ။ ဢဝ်ဢီးႁႂ်ႈပိူၼ်ႈလႆႈ။ မႃး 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 ၶႂ်ႈၵၢင်တၢင်းမူတ်းယဝ်ႉလႃႈ။ ၼႆႉ ၼႂ်းတၢင်းထမ်ႈၼႃႇ။ ၵိၼ်လိူတ်ႈၸမ်ႁဵတ်းၵႂႃႇဢႃႈ။ မႃႇၼႃႇႁဝ်းမူတ်း ႁႅင်းဢဝ်ဢႃႈ မႃႇၼႃႇမူတ်း။ ၸႂ်ႉသၵိလ်းလႆႈဝႆႉၼႃႇ မၼ်းႁႅင်းလႄႈ။ လႆႈၶွင်ႁႅင်းလီဝႃႈ။ လူမ်းလႆႈၶိုၼ်ႈယဝ်ႉလႄႈၼႃႇ တေလႆႈၶိုၼ်ႈလင်ၼိုင်ႈ။ ဢၼ်ၼႆႉမႃး ၶဝ်ႈထမ်ႈၼႃႇ။ ႁိၼ်ရႄႈၼိုင်ႈ။ ၽိတ်ႉႁဝ်းႁၢႆဢႃႈ။ ဢူဝ်ႇၶေႇ ၵိုတ်းၶလိပ်ႉဝႆႉ ၵိုတ်းလိုဝ်ႈၶလိပ်ႉဝႆႉ ၶလိပ်ႉၵဝ်ႇဝႆႉၵႃႈၼႆႉၵွၼ်ႇၶႃႈၼေႃႈ။ ၵႆႉမႃးၺႃးၵၼ်ထႅင်ႈၶလိပ်ႉ 10 ၶႃႈ။ မႂ်ႇသုင်ၶႃႈ။